ၵ ဢေတၢင်ႇ မ ၽႅတ်ႈ ၵဵမ်၊ ၵ ဢေတၢင်ႇ မ ၽႅတ်ႈ ယၵ်း ၵဵမ်ႇ၊ ၵ ဢေတၢင်ႇ မ ၽႅတ်ႈ ယၵ်းၸမ်ႈ ၵဵမ်ႈ၊ ၵ ဢေတၢင်ႇ မ ၽႅတ်ႈ ၸမ်ႈၼႃႈ ၵဵမ်း၊ ၵ ဢေတၢင်ႇ မ ၽႅတ်ႈ ၸမ်ႈတႂ်ႈ ၵဵမ်ႉ၊ ၵ ဢေတၢင်ႇ မ ၽႅတ်ႈ ယၵ်းၶိုၼ်ႈ ၵဵမ်ႊ။ ၵမ်းၼႆႉ ႁဝ်းၶႃႈမႃးတူၺ်း ဢေတၢင်ႇ မ ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဢေတၢင်ႇ မ ၽႅတ်ႈ ၼႆၶႃႈၼေႃႈ။ ၵၼ် 18 မိူၼ်ၵၼ်ၶႃႈၼေႃႈ။ ၵွပ်ႈဝႃႈ တၢင်ႇ မ ၽႅတ်ႈ လႄႈ ဢေတၢင်ႇ မ ၽႅတ်ႈ ၼႆႉ တွၼ်ႈၽိုၵ်းလူမၼ်းၼႆၶႃႈၼေႃႈ မၼ်းၵေႃႈတေမီးတင်း တၢင်ႇ မ ၽႅတ်ႈ လႄႈ ဢေတၢင်ႇ မ ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ မႃးႁဵၼ်းၸွမ်းၵၼ်ၶႃႈ။ ၵ ဢေတၢင်ႇ မ ၽႅတ်ႈ ၵဵမ်၊ ၵ ဢေတၢင်ႇ မ ၽႅတ်ႈ ယၵ်း ၵဵမ်ႇ၊ ၵ ဢေတၢင်ႇ မ ၽႅတ်ႈ ယၵ်းၸမ်ႈ ၵဵမ်ႈ၊ ၵ ဢေတၢင်ႇ မ ၽႅတ်ႈ ၸမ်ႈၼႃႈ ၵဵမ်း၊ ၵ ဢေတၢင်ႇ မ ၽႅတ်ႈ ၸမ်ႈတႂ်ႈ ၵဵမ်ႉ၊ ၵ ဢေတၢင်ႇ မ ၽႅတ်ႈ ယၵ်းၶိုၼ်ႈ ၵဵမ်ႊ။ ၵဵမ် ၵဵမ်ႇ ၵဵမ်ႈ ၵဵမ်း ၵဵမ်ႉ ၵဵမ်ႊ။ ၶ ဢေတၢင်ႇ မ ၽႅတ်ႈ ၶဵမ်၊ ၶ ဢေတၢင်ႇ မ ၽႅတ်ႈ ယၵ်း ၶဵမ်ႇ၊ ၶ ဢေတၢင်ႇ မ ၽႅတ်ႈ ယၵ်းၸမ်ႈ ၶဵမ်ႈ၊ ၶ ဢေတၢင်ႇ မ ၽႅတ်ႈ ၸမ်ႈၼႃႈ ၶဵမ်း၊ ၶ ဢေတၢင်ႇ မ ၽႅတ်ႈ ၸမ်ႈတႂ်ႈ ၶဵမ်ႉ၊ ၶ ဢေတၢင်ႇ မ ၽႅတ်ႈ ယၵ်းၶိုၼ်ႈ ၶဵမ်ႊ။ ၶဵမ် ၶဵမ်ႇ ၶဵမ်ႈ ၶဵမ်း ၶဵမ်ႉ ၶဵမ်ႊ။ င ဢေတၢင်ႇ မ ၽႅတ်ႈ ငဵမ်၊ င ဢေတၢင်ႇ မ ၽႅတ်ႈ ယၵ်း ငဵမ်ႇ၊ င ဢေတၢင်ႇ မ ၽႅတ်ႈ ယၵ်းၸမ်ႈ ငဵမ်ႈ၊ င ဢေတၢင်ႇ မ ၽႅတ်ႈ ၸမ်ႈၼႃႈ ငဵမ်း၊ င ဢေတၢင်ႇ မ ၽႅတ်ႈ ၸမ်ႈတႂ်ႈ ငဵမ်ႉ၊ င ဢေတၢင်ႇ မ ၽႅတ်ႈ ယၵ်းၶိုၼ်ႈ ငဵမ်ႊ။ ငဵမ် ငဵမ်ႇ ငဵမ်ႈ ငဵမ်း ငဵမ်ႉ ငဵမ်ႊ။ ၸ ဢေတၢင်ႇ မ ၽႅတ်ႈ ၸဵမ်၊ ၸ ဢေတၢင်ႇ မ ၽႅတ်ႈ ယၵ်း ၸဵမ်ႇ၊ ၸ ဢေတၢင်ႇ မ ၽႅတ်ႈ ယၵ်းၸမ်ႈ ၸဵမ်ႈ၊ ၸ ဢေတၢင်ႇ မ ၽႅတ်ႈ ၸမ်ႈၼႃႈ ၸဵမ်း၊ ၸ ဢေတၢင်ႇ မ ၽႅတ်ႈ ၸမ်ႈတႂ်ႈ ၸဵမ်ႉ၊ ၸ ဢေတၢင်ႇ မ ၽႅတ်ႈ ယၵ်းၶိုၼ်ႈ ၸဵမ်ႊ။ ၸဵမ် ၸဵမ်ႇ ၸဵမ်ႈ ၸဵမ်း ၸဵမ်ႉ ၸဵမ်ႊ။ သ ဢေတၢင်ႇ မ ၽႅတ်ႈ သဵမ်၊ သ ဢေတၢင်ႇ မ ၽႅတ်ႈ ယၵ်း သဵမ်ႇ၊ သ ဢေတၢင်ႇ မ ၽႅတ်ႈ ယၵ်းၸမ်ႈ သဵမ်ႈ၊ သ ဢေတၢင်ႇ မ ၽႅတ်ႈ ၸမ်ႈၼႃႈ သဵမ်း၊ သ ဢေတၢင်ႇ မ ၽႅတ်ႈ ၸမ်ႈတႂ်ႈ သဵမ်ႉ၊ သ ဢေတၢင်ႇ မ ၽႅတ်ႈ ယၵ်းၶိုၼ်ႈ သဵမ်ႊ။ သဵမ် သဵမ်ႇ သဵမ်ႈ သဵမ်း သဵမ်ႉ သဵမ်ႊ။ တ ဢေတၢင်ႇ မ ၽႅတ်ႈ တဵမ်၊ တ ဢေတၢင်ႇ မ ၽႅတ်ႈ ယၵ်း တဵမ်ႇ၊ တ ဢေတၢင်ႇ မ ၽႅတ်ႈ ယၵ်းၸမ်ႈ တဵမ်ႈ၊ တ ဢေတၢင်ႇ မ ၽႅတ်ႈ ၸမ်ႈၼႃႈ တဵမ်း၊ တ ဢေတၢင်ႇ မ ၽႅတ်ႈ ၸမ်ႈတႂ်ႈ တဵမ်ႉ၊ တ ဢေတၢင်ႇ မ ၽႅတ်ႈ ယၵ်းၶိုၼ်ႈ တဵမ်ႊ။ တဵမ် တဵမ်ႇ တဵမ်ႈ တဵမ်း တဵမ်ႉ တဵမ်ႊ။ ထ ဢေတၢင်ႇ မ ၽႅတ်ႈ ထဵမ်၊ ထ ဢေတၢင်ႇ မ ၽႅတ်ႈ ယၵ်း ထဵမ်ႇ၊ ထ ဢေတၢင်ႇ မ ၽႅတ်ႈ ယၵ်းၸမ်ႈ ထဵမ်ႈ၊ ထ ဢေတၢင်ႇ မ ၽႅတ်ႈ ၸမ်ႈၼႃႈ ထဵမ်း၊ ထ ဢေတၢင်ႇ မ ၽႅတ်ႈ ၸမ်ႈတႂ်ႈ ထဵမ်ႉ၊ ထ ဢေတၢင်ႇ မ ၽႅတ်ႈ ယၵ်းၶိုၼ်ႈ ထဵမ်ႊ။ ထဵမ် ထဵမ်ႇ ထဵမ်ႈ ထဵမ်း ထဵမ်ႉ ထဵမ်ႊ။ ၼ ဢေတၢင်ႇ မ ၽႅတ်ႈ ၼဵမ်၊ ၼ ဢေတၢင်ႇ မ ၽႅတ်ႈ ယၵ်း ၼဵမ်ႇ၊ ၼ ဢေတၢင်ႇ မ ၽႅတ်ႈ ယၵ်းၸမ်ႈ ၼဵမ်ႈ၊ ၼ ဢေတၢင်ႇ မ ၽႅတ်ႈ ၸမ်ႈၼႃႈ ၼဵမ်း၊ ၼ ဢေတၢင်ႇ မ ၽႅတ်ႈ ၸမ်ႈတႂ်ႈ ၼဵမ်ႉ၊ ၼ ဢေတၢင်ႇ မ ၽႅတ်ႈ ယၵ်းၶိုၼ်ႈ ၼဵမ်ႊ။ ၼဵမ် ၼဵမ်ႇ ၼဵမ်ႈ ၼဵမ်း ၼဵမ်ႉ ၼဵမ်ႊ။ ပ ဢေတၢင်ႇ မ ၽႅတ်ႈ ပဵမ်၊ ပ ဢေတၢင်ႇ မ ၽႅတ်ႈ ယၵ်း ပဵမ်ႇ၊ ပ ဢေတၢင်ႇ မ ၽႅတ်ႈ ယၵ်းၸမ်ႈ ပဵမ်ႈ၊ ပ ဢေတၢင်ႇ မ ၽႅတ်ႈ ၸမ်ႈၼႃႈ ပဵမ်း၊ ပ ဢေတၢင်ႇ မ ၽႅတ်ႈ ၸမ်ႈတႂ်ႈ ပဵမ်ႉ၊ ပ ဢေတၢင်ႇ မ ၽႅတ်ႈ ယၵ်းၶိုၼ်ႈ ပဵမ်ႊ။ ပဵမ် ပဵမ်ႇ ပဵမ်ႈ ပဵမ်း ပဵမ်ႉ ပဵမ်ႊ။ ၽ ဢေတၢင်ႇ မ ၽႅတ်ႈ ၽဵမ်၊ ၽ ဢေတၢင်ႇ မ ၽႅတ်ႈ ယၵ်း ၽဵမ်ႇ၊ ၽ ဢေတၢင်ႇ မ ၽႅတ်ႈ ယၵ်းၸမ်ႈ ၽဵမ်ႈ၊ ၽ ဢေတၢင်ႇ မ ၽႅတ်ႈ ၸမ်ႈၼႃႈ ၽဵမ်း၊ ၽ ဢေတၢင်ႇ မ ၽႅတ်ႈ ၸမ်ႈတႂ်ႈ ၽဵမ်ႉ၊ ၽ ဢေတၢင်ႇ မ ၽႅတ်ႈ ယၵ်းၶိုၼ်ႈ ၽဵမ်ႊ။ ၽဵမ် ၽဵမ်ႇ ၽဵမ်ႈ ၽဵမ်း ၽဵမ်ႉ ၽဵမ်ႊ။ မ ဢေတၢင်ႇ မ ၽႅတ်ႈ မဵမ်၊ မ ဢေတၢင်ႇ မ ၽႅတ်ႈ ယၵ်း မဵမ်ႇ၊ မ ဢေတၢင်ႇ မ ၽႅတ်ႈ ယၵ်းၸမ်ႈ မဵမ်ႈ၊ မ ဢေတၢင်ႇ မ ၽႅတ်ႈ ၸမ်ႈၼႃႈ မဵမ်း၊ မ ဢေတၢင်ႇ မ ၽႅတ်ႈ ၸမ်ႈတႂ်ႈ မဵမ်ႉ၊ မ ဢေတၢင်ႇ မ ၽႅတ်ႈ ယၵ်းၶိုၼ်ႈ မဵမ်ႊ။ မဵမ် မဵမ်ႇ မဵမ်ႈ မဵမ်း မဵမ်ႉ မဵမ်ႊ။ ယ ဢေတၢင်ႇ မ ၽႅတ်ႈ ယဵမ်၊ ယ ဢေတၢင်ႇ မ ၽႅတ်ႈ ယၵ်း ယဵမ်ႇ၊ ယ ဢေတၢင်ႇ မ ၽႅတ်ႈ ယၵ်းၸမ်ႈ ယဵမ်ႈ၊ ယ ဢေတၢင်ႇ မ ၽႅတ်ႈ ၸမ်ႈၼႃႈ ယဵမ်း၊ ယ ဢေတၢင်ႇ မ ၽႅတ်ႈ ၸမ်ႈတႂ်ႈ ယဵမ်ႉ၊ ယ ဢေတၢင်ႇ မ ၽႅတ်ႈ ယၵ်းၶိုၼ်ႈ ယဵမ်ႊ။ ယဵမ် ယဵမ်ႇ ယဵမ်ႈ ယဵမ်း ယဵမ်ႉ ယဵမ်ႊ။ လ ဢေတၢင်ႇ မ ၽႅတ်ႈ လဵမ်၊ လ ဢေတၢင်ႇ မ ၽႅတ်ႈ ယၵ်း လဵမ်ႇ၊ လ ဢေတၢင်ႇ မ ၽႅတ်ႈ ယၵ်းၸမ်ႈ လဵမ်ႈ၊ လ ဢေတၢင်ႇ မ ၽႅတ်ႈ ၸမ်ႈၼႃႈ လဵမ်း၊ လ ဢေတၢင်ႇ မ ၽႅတ်ႈ ၸမ်ႈတႂ်ႈ လဵမ်ႉ၊ လ ဢေတၢင်ႇ မ ၽႅတ်ႈ ယၵ်းၶိုၼ်ႈ လဵမ်ႊ။ လဵမ် လဵမ်ႇ လဵမ်ႈ လဵမ်း လဵမ်ႉ လဵမ်ႊ။ ဝ ဢေတၢင်ႇ မ ၽႅတ်ႈ ဝဵမ်၊ ဝ ဢေတၢင်ႇ မ ၽႅတ်ႈ ယၵ်း ဝဵမ်ႇ၊ ဝ ဢေ တၢင်ႇ မ ၽႅတ်ႈ ယၵ်းၸမ်ႈ ဝဵမ်ႈ၊ ဝ ဢေ တၢင်ႇ မ ၽႅတ်ႈ ၸမ်ႈၼႃႈ ဝဵမ်း၊ ဝ ဢေ တၢင်ႇ မ ၽႅတ်ႈ ၸမ်ႈတႂ်ႈ ဝဵမ်ႉ၊ ဝ ဢေ တၢင်ႇ မ ၽႅတ်ႈ ယၵ်းၶိုၼ်ႈ ဝဵမ်ႊ။ ဝဵမ် ဝဵမ်ႇ ဝဵမ်ႈ ဝဵမ်း ဝဵမ်ႉ ဝဵမ်ႊ။ ႁ ဢေ တၢင်ႇ မ ၽႅတ်ႈ ႁဵမ်၊ ႁ ဢေ တၢင်ႇ မ ၽႅတ်ႈ ယၵ်း ႁဵမ်ႇ၊ ႁ ဢေ တၢင်ႇ မ ၽႅတ်ႈ ယၵ်းၸမ်ႈ ႁဵမ်ႈ၊ ႁ ဢေ တၢင်ႇ မ ၽႅတ်ႈ ၸမ်ႈၼႃႈ ႁဵမ်း၊ ႁ ဢေ တၢင်ႇ မ ၽႅတ်ႈ ၸမ်ႈတႂ်ႈ ႁဵမ်ႉ၊ ႁ ဢေ တၢင်ႇ မ ၽႅတ်ႈ ယၵ်းၶိုၼ်ႈ ႁဵမ်ႊ။ ႁဵမ် ႁဵမ်ႇ ႁဵမ်ႈ ႁဵမ်း ႁဵမ်ႉ ႁဵမ်ႊ။ ဢ ဢေ တၢင်ႇ မ ၽႅတ်ႈ ဢဵမ်၊ ဢ ဢေ တၢင်ႇ မ ၽႅတ်ႈ ယၵ်း ဢဵမ်ႇ၊ ဢ ဢေ တၢင်ႇ မ ၽႅတ်ႈ ယၵ်းၸမ်ႈ ဢဵမ်ႈ၊ ဢ ဢေ တၢင်ႇ မ ၽႅတ်ႈ ၸမ်ႈၼႃႈ ဢဵမ်း၊ ဢ ဢေ တၢင်ႇ မ ၽႅတ်ႈ ၸမ်ႈတႂ်ႈ ဢဵမ်ႉ၊ ဢ ဢေ တၢင်ႇ မ ၽႅတ်ႈ ယၵ်းၶိုၼ်ႈ ဢဵမ်ႊ။ ဢဵမ် ဢဵမ်ႇ ဢဵမ်ႈ ဢဵမ်း ဢဵမ်ႉ ဢဵမ်ႊ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဢေ တၢင်ႇ မ ၽႅတ်ႈ ၼႆၶႃႈၼေႃႈ။ သွၼ်ၵႃႉတေႃႇထိုင် ဢ ၼႆၶႃႈၼေႃႈ။